ၸွမ်ၸိုင်ႈမႂ်ႇ မိူင်းႁူမ်ႈတုမ် တူႉ မိၼ်းဢွင်ႇလၢႆႇ မႃးမိူင်းထႆး ပွၵ်ႈၵမ်းၼႆႉၼႆႉၼႆ သမ်ႉမီးၽွၼ်းလီတႃႇ ၵူၼ်းၼႂ်းမိူင်းမၢၼ်ႈလႄႈတင်း ၵူၼ်းၼႂ်းမိူင်းထႆး ၸိူင်ႉႁိုဝ်လၢႆလၢႆၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးဢုပ်ႇၵၼ်လႄႈ လဝ်ႈလၢတ်ႈၵႂႃႇၸွမ်းၵၼ်ၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉ လႄႈမၼ်းတေမီးလၢႆလၢႆၸုမ်းၶႃႈၼႃႇ တုၵ်းယွၼ်းထိုင်တီႈ လူင်ပွင်ၸိုင်ႈမိူင်းထႆး ႁႂ်ႈၺွပ်းပၼ် တူဝ်ၸွမ်ၸိုင်ႈမႂ်ႇ မိူင်းႁူမ်ႈတုမ် တူႉ မိၼ်းဢွင်ႇလၢႆႇၼႆႉ ၵူၺ်းၵႃႈဝႃႈ မၼ်းပဵၼ်လႆႈၶႃႈလူးၼေႃႈ။ ၵူၺ်းၵႃႈဝႃႈၼႆ ၵမ်းၼႆႉ ႁဝ်းၶႃႈမႃးဢုပ်ႇၵၼ် ၵဵဝ်ႇၵပ်းလွင်ႈ ဢၼ်ၶဝ်ဢုပ်ႇၵၼ် တေဢုပ်ႇၵၼ်လၢႆလၢႆႁူဝ်ၶေႃႈၼႆႉ တင်းမူတ်းတႄႉ ပေႃးႁဝ်းၶႃႈမႃးႁုပ်ႈၸူးတုမ်ၵၼ်တႄႉ တင်းမူတ်းတေမီးယူႇသီႇႁူဝ်ၶေႃႈၶႃႈၼေႃႈ။ မၢႆၼိုင်ႈတႄႉၵေႃႈ တေပဵၼ်လွင်ႈၼိမ်မၼ်ႈ ၵဵဝ်ႇၵပ်းလွင်ႈၸွမ်းလႅၼ်လိၼ် ၸွမ်းလႅၼ်လိၼ်ၼႆႉၼႆ ၸိူင်ႉဢၼ်ၶႃႈယၢမ်ႈလဝ်ႈလၢတ်ႈၵႂႃႇၼၼ်ႉၶႃႈၼႃႇၼေႃႈ။ တင်းလႅၼ်လိၼ်ယၢင်းၽိူၵ်ႇ ၼၼ်ႉၵေႃႈ လႅၼ်လိၼ်ၼႂ်းမိူင်းႁူမ်ႈတုမ် တင်းလႅၼ်လိၼ်မိူင်းထႆးၶႃႈၼေႃႈ။ တီႈၸပ်းၵၼ်ၼႆႉၼႆ ယွၼ်ႉဝႃႈ တပ်ႉသိုၵ်းမၢၼ်ႈလႄႈတင်း ၸုမ်းသိုၵ်းယၢင်းၽိူၵ်ႇၶဝ် ယၢမ်ႈပဵၼ်ပၼ်ႁႃပၢင်တိုၵ်းၵၼ်မႃး ၶိုၵ်ႉၶိုၵ်ႉလႄႈၼႆ ႁဵတ်းႁႂ်ႈမၢၵ်ႇၼႆႉၼႆ မႃးတူၵ်းသႂ်ႇၼႂ်းၽင်ႇထႆး ႁဵတ်းႁႂ်ႈၵူၼ်းမိူင်းထႆးၼႆႉၼႆ လႆႈမၢတ်ႇလႆႈၸဵပ်း လႆႈလူႉလႆႈတၢႆယွၼ်ႉမၼ်းၼၼ်ႉၼႃႇ။ ယွၼ်ႉၼၼ် ဢၼ်ၼႆႉၵေႃႈ ႁႂ်ႈလူတ်းယွမ်းပၼ် ၼင်ႇႁိုဝ်တေဢမ်ႇယႃႇပေပူၼ်ႉပႅၼ်ၼႃႈလိၼ်ၵၼ်ၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉ ၶေႃႈမၢႆသွင် ၵဵဝ်ႇၵပ်းဝႆႉလွင်ႈ ၵၢၼ်ၽဵဝ်ႈမူၺ်ႉ မဵဝ်းၵၢၼ်ဢမ်ႇလီ မိူၼ်ၸိူင်ႉၼင်ႇ ၸုမ်းယွၵ်ႇလႅၼ်ၵိၼ်ငိုၼ်း ၼိူဝ်တၢင်းဢွၼ်ႊလၢႆႊ လႄႈတင်း ၸုမ်းၸိူဝ်းဢၼ်ၵႃႉၶၢႆယႃႈမဝ်းၵမ် လႄႈတင်း ပေႃးယဝ်ႉ ၵႃႉၶၢႆၵူၼ်း ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၼႆႉၵေႃႈ တေၶတ်းၸႂ် သွင်ၸိုင်ႈမိူင်းၼႆႉ တေၶတ်းၸႂ်သေလႄႈ ႁူမ်ႈၵၼ်ၵႂၢတ်ႇလၢင်ႉ ၽဵဝ်ႈသိမ်းႁႂ်ႈလႆႈ။ ၶေႃႈမၢႆသၢမ်တႄႉၵေႃႈ တေပဵၼ် ပိုတ်ႇလၢၼ်ႇၵႃႉၶၢႆ သွင်ဝၢၼ်ႈသွင်မိူင်း မိူင်းထႆးလႄႈတင်းမိူင်းမၢၼ်ႈၼႆႉၼႆ ႁႂ်ႈပေႃးလႆႈ ၸမ်ၸႂ်ၵၼ်မႃးလိူဝ်ၵဝ်ႇ။ ၵဵဝ်ႇၵပ်းလွင်ႈၵၢၼ်ၵႃႉၵၢၼ်ၶၢႆၼႆႉၼႆ ပိုၼ်ႉတီႈဢၼ်ဢမ်ႇပႆႇၸၢင်ႈပိုတ်ႇၸိူဝ်းၼၼ်ႉၵေႃႈၼႆ လႃႇၼႆႉတေၶတ်းၸႂ်ပိုတ်ႇၵႂႃႇ ၼင်ႇႁိုဝ်တေၵၢၼ်တေၶၢႆၵၼ်ငၢႆႈငၢႆႈလူမ်လူမ်မႃးလိူဝ်ၵဝ်ႇၼႆၶႃႈၼေႃႈ။ လႄႈၶေႃႈမၢႆသီႇတႄႉၵေႃႈ တေပဵၼ်ၼႂ်း မႄႈသဵၼ်ႈတႃႈသၢႆတၢင်း သေဢမ်ႇၵႃး ၵဵဝ်ႇၵပ်းလွင်ႈမႄႈၼမ်ႉ ၶႃႈၵေႃႈယၢမ်ႈလၢတ်ႈလူင်းၵႂႃႇ မိူၼ်ၸိူင်ႉၼင်ႇ မႄႈၼမ်ႉၶူင်း မႄႈၼမ်ႉၶွင် မႄႈၼမ်ႉၵူၵ်း မႄႈၼမ်ႉသၢႆ ၸိူဝ်းၼႆႉၼႆ မၼ်းၵေႃႈမီးၵွင်ႉ ယွၼ်ႉဝႃႈ လူင်ပွင်ၸိုင်ႈမိူင်းၶႄႇၶဝ် ၵူၼ်းမိူင်းၶႄႇၶဝ် လဝ်ႈပၢၼ်ႉၶႄႇၶဝ် ႁူမ်ႈမိုဝ်းၵၼ်တင်းၸုမ်းသိုၵ်းလုၵ်ႉၽိုၼ်ႉ မၢင်မူႇမၢင်ၸုမ်း သေဢမ်ႇၵႃး ႁူမ်ႈမိုဝ်းၵၼ်တင်း တပ်ႉသိုၵ်းမၢၼ်ႈၸိူဝ်းၼႆႉ ၶုတ်းႁႄႈႁႃယၢပ်ႇလႄႈ ၶုတ်းၶမ်းၸိူဝ်းၼႆႉၼႆ ႁဵတ်းႁႂ်ႈၼမ်ႉၵွင်ႉၼမ်ႉငႂ်ႈၸိူဝ်းၼႆႉ ၶဝ်ႈမႃးၼႂ်းမိူင်းထႆး လႆၶဝ်ႈမႃးၼႂ်းမိူင်းထႆးလႄႈ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းဝၢၼ်ႈၵူၼ်းမိူင်းထႆး သေဢမ်ႇၵႃး ႁဵတ်းႁႂ်ႈတုမ်ႉတိူဝ်ႉၵူၼ်းၸိူဝ်းဢၼ်ယူႇၽင်ႇၸမ်ႁိမ်းႁွမ်းမႄႈၼမ်ႉၸိူဝ်းၼႆႉၶႃႈၼေႃႈ။ ပႃၸိူဝ်းၼႆႉၵေႃႈ လႆႈမီးတၢင်းပဵၼ် ၸပ်းတၢင်းပဵၼ် ၼမ်ႉၸိူဝ်းၼႆႉၵေႃႈ ဢမ်ႇၸၢင်ႈၸႂ်ႉတိုဝ်း ယွၼ်ႉဝႃႈမၼ်းမီးၵွင်ႉမီးငႂ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ သွင်ၸိုင်ႈမိူင်းၼႆႉ တေႁူမ်ႈၵၼ်သေ ႁဵတ်းသၢင်ႈၵႂႃႇၼႆႉ ပေႃးၶႃႈမႃးတူၺ်းတႄႉၵေႃႈ ၽင်ႇမိူင်းထႆးတႄႉၵေႃႈ တေတင်ႈၸႂ်ႁဵတ်း လႄႈ တေသႂ်ႇၸႂ်တႄႉတႄႉဝႃႈဝႃႈယူႇၶႃႈၼေႃႈ။ ၵူၺ်းၵႃႈဝႃႈ ၽင်ႇမိူင်းမၢၼ်ႈ မိူင်းႁူမ်ႈတုမ်တူႉၼႆႉတႄႉ ႁဝ်းၶႃႈၵေႃႈ ပႆႇယုမ်ႇၸႂ်လႆႈၼႃႇၶႃႈၼႃႇ။ ၶႄႇၽဝ်ႇ ဢုပ်ႇပူၼ်ႉဝူၼ်ႉပူၼ်ႉဝၢတ်ႈ မၼ်းၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ လုင်းပွၵ်ႉၼႆႉတႄႉ ဢမ်ႇလၢမ်းလႆႈၶႃႈၼႃႇၼေႃႈ။ တေပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ထႅင်ႈတႄႉၵေႃႈ ႁဝ်းၶႃႈမႃးပႂ်ႉတူၺ်းၵႂႃႇၸွမ်းၵၼ် လႄႈ ၵဵဝ်ႇၵပ်းလွင်ႈဝီႇတီႇဢူဝ်ႇၼႆႉ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်ဝႆႉတၢင်းႁၼ်ထိုင်ၸွမ်းဝႆႉ တၢင်းတႂ်ႈဝီႇတီႇဢူဝ်ႇၶူဝ်ၼႆႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။